ပူဝ်ႇ ပူဝ်ႇ ၼွႃးတူဝ်း ၵႂၢႆးပေႃႉ ႁိပ်ႉပူဝ်ႇ ႁိပ်ႉပူဝ်ႇ ယေႇမိၼ်ႈ မႃႉၼမ်ႉ ပပ်ႉၾလူဝ်ႇ ပပ်ႉၾလူဝ်ႇ ၵႂၢႆး ၸွႆႈ ၶၢဝ်ႇ ၶၢဝ်ႇ ဝူဝ်းမႄႈ ၼွႃးမႃႉ တီႇ တီႇ တိုင် တမဵၼ် ၽိၵ်ႉ ၽိၵ်ႉ မူ ႁႅၼ်ႇ ႁႅၼ်ႇ ၵႆႇမႄႈ ၸႅပ်းမႃႉ ၶွၵ်ႉ ၶွၵ်ႉ ၵႆႇပေႃႈလႅင် လၢႆႇယၼ်ႇ လၢႆႇယၼ်ႇ သၢင်ႇသီႈ ၶႅမ်ႇမႄႇ ၶႅမ်ႇမႄႇ ၵလႃႇဢူၵ်ႉ မႃႉသၢႆး ႁူဝ်ႉသ် ႁူဝ်ႉသ် မဵၼ်ႈ မႃႉ တွင်ႇၵီႇ တွင်ႇၵီႇ မဵၼ်ႈပူႇလႄႇ မႃႉလီႇ ၽီႇၶွၵ်ႉ ၽီႇၶွၵ်ႉ ၼူၵ်ႉယုင်း တွင်ႇ ဢွတ်ႉသထရိတ်ႉ ဢွတ်ႉသထရိတ်ႉ ၼူၵ်ႉၸၢင်ႉ ၺႃႉၵလႃႇဢူၵ်ႉ ဢႄႇလီႇၵေႇတႃႇ ဢႄႇလီႇၵေႇတႃႇ လႅၼ်ႇ မီႇၸွင်ႇ ၶႅင်ႇၵူဝ်ႇရူဝ်ႇ ၶႅင်ႇၵူဝ်ႇရူဝ်ႇ တႃပၢႆႈၵွင်ႇ တူဝ်သတ်းမဵဝ်းၼိုင်ႈ ဢၼ်မေႃတွႆႇမူၺ်း တူဝ်သတ်းဢၼ်ဢဝ်လုၵ်ႈၶဝ်ဝႆႉၼႂ်းထူင်တႃႇသေႇ ၶျိပ်ႉ ၶျိပ်ႉ တူဝ် ၽၢႆႇတႆးၵေႃႈတေဝႃႈ တူဝ် ၼႆၶႃႈၼေႃႈ။ ၵူတ်ႉ ၵူတ်ႉ ပႄႉ ဢႄႇလီႇၾႅၼ်ႉ ဢႄႇလီႇၾႅၼ်ႉ ၸၢင်ႉ ထၢႆႇၵႃႇ ထၢႆႇၵႃႇ သိူဝ် ၸႃႉ ပႅတ်ႉ ပႅတ်ႉ မိင်ႈ လိၼ်ႉၼူဝ်ႉ ပီႇတိူဝ်ႇ ပီႇတိူဝ်ႇ ၸုတ်ႇၸီ ပူဝ်းတဝ်ႇမႃႇ ၶွၵ်ႉၶရူတ်ႉ ၶွၵ်ႉၶရူတ်ႉ မႅင်းသၢပ်ႇ ပူဝ်းႁပ်ႉ ပၵ်ႉ ပၵ်ႉ ၸႅမ်ႇပူဝ်ႇ ႁိူတ်ႉ ၸပူဝ်ႇ ပၢတ်ႉထႃႇၾလၢႆႇ ပၢတ်ႉထႃႇၾလၢႆႇ ၵၢပ်ႇမိူဝ်ႈ လဵၵ်ႉပျႃႇ ပီႇ ပီႇ ၽိုင်ႈ ပႄႇ ပႄႇ ဝႃႉဝႃႇ မီ ဢဵပ်ႉ ဢဵပ်ႉ ဝူဝႃ ပူ ပူ ၼွႃးတူဝ်း ၵႂၢႆးပေႃႉ ႁိပ်ႉပူဝ်ႇ ႁိပ်ႉပူဝ်ႇ ယေႇမိၼ်ႈ မႃႉၼမ်ႉ ပပ်ႉၾလူဝ်ႇ ပပ်ႉၾလူဝ်ႇ ၵႂၢႆး ၸွႆႈ ၶၢဝ်ႇ ၶၢဝ်ႇ ဝူဝ်းမႄႈ ၼွႃးမႃႉ တီႇ တီႇ တိုင် တမဵၼ် ၽိၵ်ႉ ၽိၵ်ႉ မူ ႁႅၼ်ႇ ႁႅၼ်ႇ ၵႆႇမႄႈ ၸႅပ်းမႃႉ ၶွၵ်ႉ ၶွၵ်ႉ ၵႆႇပေႃႈလႅင် လၢႆႇယၼ်ႇ လၢႆႇယၼ်ႇ သၢင်ႇသီႈ ၶႅမ်ႇမႄႇ ၶႅမ်ႇမႄႇ ၵလႃႇဢူၵ်ႉ မႃႉသၢႆး ႁူဝ်ႉသ် ႁူဝ်ႉသ် မဵၼ်ႈ မႃႉ Donkey. Donkey. မဵၼ်းပူႇလေး။ မႃႉလီႈ။ Peacock. Peacock. ၼူၵ်ႉယုင်း။ Dove. Ostrich. Ostrich. ၼူၵ်ႉၸၢင်ႉ။ ငႄႈၵလႃးဢူၵ်း။ Alligator. Alligator. လႅၼ်။ မီႈၸွင်ႇ။ Kangaroo. Kangaroo. တႃးပၢႆႉၵွင်ႇ။ တူဝ်သတ်းမဵဝ်းၼိုင်ႈ ဢၼ်မေႃတွႆႇမူၺ်း။ တူဝ်သတ်းဢၼ်ဢဝ်လုၵ်ႈၶဝ်ဝႆႉၼႂ်းထူင်တႃႇသေႇ။ Sheep. Sheep. တူဝ်။ ၽၢႆႇတႆးၵေႃႈတေဝႃႈ တူဝ် ၼႆၶႃႈၼေႃႈ။ Goat. Goat. ပႄႉ။ Elephant. Elephant. ၸၢင်ႉ။ Tiger. Tiger. သိူဝ်။ ၸႃႉ။ Bat. Bat. မိင်ႈ။ လိၼ်ၼူၵ်ႉ။ Beetle. Beetle. ၸုတ်ႇၸီ။ ပူဝ်းတွင်ႇမႃႇ။ Cockroach. Cockroach. မႅင်းသၢပ်ႇ။ ပူဝ်းႁပ်ႉ။ Bug. Bug. ၸႅမ်ပူဝ်ႇ။ Hurt. ၸပူဝ်ႇ။ Butterfly. Butterfly. ၵၢပ်ႇမိူဝ်ႈ။ လဵၵ်ႉပျႃႇ။ Bee. Bee. ၽိုင်ႈ။ Bear. Bear. ဝဝႃႇ။ မီ။ Ape. Ape. ဝူဝႃ။ Bull. Bull. ၼွႃးတူဝ်း။ ၵႂၢႆးပေႃႉ။ Hippo. Hippo. ယေႇမိၼ်ႈ။ မႃႉၼမ်ႉ။ Buffalo. Buffalo. ၵႂၢႆ။ ၸွႆႈ။ Cow. Cow. ဝူဝ်းမႄႈ။ ၼွႃးမႃႉ။ Deer. Deer. တိုင်။ တမဵၼ်။ Pig. Pig. မူ။ Hen. Hen. ၵႆႇမႄႈ။ ၸႅပ်းမႃႉ။ Cock. Cock. ၵႆႇပေႃႈလႅင်။ Lion. Lion. သၢင်ႇသီႈ။ Camel. Camel. ၵလႃးဢူၵ်း။ မႃႉသၢႆး။ Horse. Horse. မဵၼ်း။ မႃႉ။ Donkey. Donkey. မဵၼ်းပူႇလေး။ မႃႉလီႈ။ Peacock. Peacock. ၼူၵ်ႉယုင်း။ Dove. Ostrich. Ostrich. ၼူၵ်ႉၸၢင်ႉ။ ငႄႈၵလႃးဢူၵ်း။ Alligator. Alligator. လႅၼ်။ မီႈၸွင်ႇ။ Kangaroo. Kangaroo. တႃးပၢႆႉၵွင်ႇ။ တူဝ်သတ်းမဵဝ်းၼိုင်ႈ ဢၼ်မေႃတွႆႇမူၺ်း။ တူဝ်သတ်းဢၼ်ဢဝ်လုၵ်ႈၶဝ်ဝႆႉၼႂ်းထူင်တႃႇသေႇ။ Sheep. Sheep. တူဝ်။ ၽၢႆႇတႆးၵေႃႈတေဝႃႈ တူဝ် ၼႆၶႃႈၼေႃႈ။ Goat. Goat. ပႄႉ။ Elephant. Elephant. ၸၢင်ႉ။ Tiger. Tiger. သိူဝ်။ ၸႃႉ။ Bat. Bat. မိင်ႈ။ လိၼ်ၼူၵ်ႉ။ Beetle. Bitter. ၸုတ်ႇၸီ ပူဝ်းတွင်ႇမႃႇ။ Cockroach. Cockroach. မႅင်းသၢပ်ႇ။ ပူဝ်းႁပ်ႉ။ Bug. Bug. ၸႅမ်ပူဝ်ႇ။ Heart. ၸပူဝ်ႇ။ Butterfly. Butterfly. ၵၢပ်ႇမိူဝ်ႈ။ လဵၵ်ႉပျႃႇ။ Bee. Bee. ၽိုင်ႈ။ Bear. Bear. ဝႃႉဝႃႇ။ မီ။ Ape. Ape. ဝူဝႃ။ Bull. Bull. ၼွႃးတူဝ်း။ ၵႂၢႆးပေႃႉ။ Hippo. Hippo. ယေႇမိၼ်ႈ။ မႃႉၼမ်ႉ။ Buffalo. Buffalo. ၵႂၢႆ။ ၸွႆႈ။ Cow. Cow. ဝူဝ်းမႄႈ။ ၼွႃးမႃႉ။ Deer. Deer. တိုင်။ တမဵၼ်။ Pig. Pig. မူ။ Hen. Hen. ၵႆႇမႄႈ။ ၸႅတ်ႈမႃႉ။ Cock. Cock. ၵႆႇပေႃႈလႅင်။ Lion. Lion. သၢင်ႇသီႈ။ Camel. Camel. ၵလႃႇဢုၵ်ႉ။ မႃႉသၢႆး။ Horse. Horse. မဵၼ်ႈ။ မႃႉ။ Donkey. Donkey. မဵၼ်ႈပူႇလႄႇ။ မႃႉလီႈ။ Peacock. Peacock. ၼူၵ်ႉယုင်း။ Dove. Ostrich. Ostrich. ၼူၵ်ႉၸၢင်ႉ။ ၺႃႉၵလႃႇဢုၵ်ႉ။ Alligator. Alligator. လႅၼ်။ မီႈၸွင်ႇ။ Kangaroo. Kangaroo. တႃးပၢႆႉၵွင်ႇ။ တူဝ်သတ်းမဵဝ်းၼိုင်ႈ ဢၼ်မေႃတွႆႇမူၺ်း။ တူဝ်သတ်းဢၼ်ဢဝ်လုၵ်ႈၶဝ်ဝႆႉၼႂ်းထူင်တႃႇသေႇ။ Sheep. Sheep. တူဝ်။ ၽၢႆႇတႆးၵေႃႈတေဝႃႈ တူဝ် ၼႆၶႃႈၼေႃႈ။ Goat. Goat. ပႄႉ။ Elephant. Elephant. ၸၢင်ႉ။ Tiger. Tiger. သိူဝ်။ ၸႃႉ။ Bat. Bat. မိင်ႈ။ လိၼ်ၼူၵ်ႉ။ Bitter. Bitter. ၸုတ်ႇၸီ ပူဝ်းတွင်ႇမႃႇ။ Cockroach. Cockroach. မႅင်းသၢပ်ႇ။ ပူဝ်းႁပ်ႉ။ Bug. Bug. ၸႅမ်ပူဝ်ႇ။ Heart. ၸပူဝ်ႇ။ Butterfly. Butterfly. ၵၢပ်ႇမိူဝ်ႈ။ လဵၵ်ႉပျႃႇ။ Bee. Bee. ၽိုင်ႈ။ Bear. Bear. ဝႃႉဝႃႇ။ မီ။ Ape. Ape. ဝူဝႃ။ Bull. Bull. ၼွႃးတူဝ်း။ ၵႂၢႆးပေႃႉ။ Hippo. Hippo. ယေႇမိၼ်ႈ။ မႃႉၼမ်ႉ။ Buffalo. Buffalo. ၵႂၢႆ။ ၸွႆႈ။ Cow. Cow. ဝူဝ်းမႄႈ၊ ၼွႃးမႃႉ။ Deer, deer. တိုင်၊ တမဵၼ်။ Pig, pig. မူ။ Hen, hen. ၵႆႇမႄႈ၊ ၸႅပ်းမႃႉ။ Cock, cock. ၵႆႇပေႃႈလႅင်။ Lion, lion. သၢင်ႇသီႈ။ Camel, camel. ၵလႃးဢူၵ်း၊ မႃႉသၢႆး။ Horse, horse. မဵၼ်း၊ မႃႉ။ Donkey, donkey. မဵၼ်းပူႇလေး၊ မႃႉလီႈ။ Peacock, peacock. ၼူၵ်ႉယုင်း။ Dove. Ostrich, ostrich. ၼူၵ်ႉၸၢင်ႉ၊ ၺႃႉၵလႃးဢူၵ်း။ Alligator, alligator. လႅၼ်း၊ မီႉၸွင်ႈ။ Kangaroo, kangaroo. တႃးပၢႆႉၵွင်ႇ။ တူဝ်သတ်းမဵဝ်းၼိုင်ႈ ဢၼ်မေႃတွႆႇမူၺ်း။ တူဝ်သတ်းဢၼ်ဢဝ်လုၵ်ႈၶဝ်ဝႆႉၼႂ်းထူင်တႃႇသေႇ။ Sheep, sheep. တူဝ်း၊ ၽၢႆႇတႆးၵေႃႈတေဝႃႈ တူဝ်း ၼႆၶႃႈၼေႃႈ။ Goat, goat. ပႄႉ။ Elephant, elephant. ၸၢင်ႉ။ Tiger, tiger. သိူဝ်။ ၸႃႉ။ Bat, bat. မဵင်ႇ။ လိၼ်ၼူၵ်ႉ။ Beetle, beetle. ၸုတ်ႇၸီ၊ ပူဝ်းတွင်ႇမႃႇ။ Cockroach, cockroach. မႅင်းသၢပ်ႇ။ ပူဝ်းႁပ်ႉ။ Bug, bug. ၸႅမ်ပူဝ်း။ Hurt. ၸပူဝ်း။ Butterfly, butterfly. ၵၢပ်ႇမိူဝ်ႈ။ လဵၵ်ႉပျႃႇ။ Bee, bee. ၽိုင်ႈ။ Bear, bear. ဝဝႃႇ။ မီ။ Ape, ape. ဝူဝႃ။ Bull, bull. ၼွႃးတူဝ်း။ ၵႂၢႆးပေႃႉ။ Hippo, hippo. ယေႇမဵၼ်ႇ။ မႃႉၼမ်ႉ။ Buffalo, buffalo. ၵႂၢႆ။ ၸွႆႈ။ Cow, cow. ဝူဝ်းမႄႈ။ ၼွႃးမႃႉ။ Deer, deer. တိုင်၊ တမဵၼ်။ Pig, pig. မူ။ Hen, hen. ၵႆႇမႄႈ။ ၸႅပ်းမႃႉ။ Cock, cock. ၵႆႇပေႃႈလႅင်။ Lion, lion. သၢင်ႇသီႈ။ Camel, camel. ၵလႃးဢူၵ်း။ မႃႉသၢႆး။ Horse, horse. မဵၼ်း၊ မႃႉ။ Donkey, donkey. မဵၼ်းပူႇလေး။ မႃႉလီႈ။ Peacock, peacock. ၼူၵ်ႉယုင်း။ Dove. Ostrich, ostrich. ၼူၵ်ႉၸၢင်ႉ။ ၺႃႉၵလႃးဢူၵ်း။ Alligator, alligator. လႅၼ်ႈ မီးၸွင်ႇ။ Kangaroo, kangaroo. တႃးပၢႆႉၵွင်ႇ။ တူဝ်သတ်းမဵဝ်းၼိုင်ႈ ဢၼ်မေႃတွႆႇမူၺ်း။ တူဝ်သတ်းဢၼ်ဢဝ်လုၵ်ႈၶဝ်ဝႆႉၼႂ်းထူင်တႃႇသေႇ။ Sheep, sheep. တူဝ်ႈ။ ၽၢႆႇတႆးၵေႃႈတေဝႃႈ တူဝ်ႈ ၼႆၶႃႈၼေႃႈ။ Goat, goat. ပႄႉ။ Elephant, elephant. ၸၢင်ႉ။ Tiger, tiger. သိူဝ် ၸႃႉ။ Bat, bat. မိင်ႈ။ လိၼ်ၼူၵ်ႉ။ Beetle, beetle. ၸုတ်ႇၸီ ပူဝ်းတွင်ႇမႃႇ။ Cockroach, cockroach. မႅင်းသၢပ်ႇ။ ပူဝ်းႁပ်ႉ။ Bug, bug. ၸႅမ်ႇပူဝ်ႇ။ ႁိူတ်ႇ ၸပူဝ်ႇ။ Butterfly, butterfly. ၵၢပ်ႇမိူဝ်ႈ။ လဵၵ်ႉပျႃႇ။ Bee, bee. ၽိုင်ႈ။ Bear, bear. ဝႃႉဝႃႇ။ မီ။ Ape, ape. ဝူဝႃ။ Bull, bull. ၼွႃးတူဝ်း။ ၵႂၢႆးပေႃႉ။ Hippo, hippo. ယေႇမိၼ်ႈ။ မႃႉၼမ်ႉ။ Buffalo, buffalo. ၵႂၢႆ။ ၸွႆႈ။ Cow, cow. ဝူဝ်းမႄႈ။ ၼွႃးမႃႉ။ Deer, deer. တိုင်။ တမဵၼ်။ Pig, pig. မူ။ Hen, hen. ၵႆႇမႄႈ။ ၸႅတ်ႈမႃႉ။ Cock, cock. ၵႆႇပေႃႈလႅင်။ Lion, lion. သၢင်ႇသီႈ။ Camel, camel. ၵလႃႇဢုၵ်ႉ။ မႃႉသၢႆး။ Horse, horse. မဵၼ်ႈ။ မႃႉ။ Donkey, donkey. မဵၼ်ႈပူႇလႄႇ။ မႃႉလီႈ။ Peacock, peacock. ၼူၵ်ႉယုင်း။ Dog. Ostrich, ostrich. ၼူၵ်ႉၸၢင်ႉ။ ၺႃႉၵလႃႇဢုၵ်ႉ။ Alligator, alligator. လႅၼ်ႈ။ မီးၸွင်ႇ။ Kangaroo, kangaroo. တႃးပၢႆႉၵွင်ႇ။ တူဝ်သတ်းမဵဝ်းၼိုင်ႈ ဢၼ်မေႃတွႆႇမူၺ်း။ တူဝ်သတ်းဢၼ်ဢဝ်လုၵ်ႈၶဝ်ဝႆႉၼႂ်းထူင်တႃႇသေႇ။ Sheep, sheep. တူဝ်ႈ။ ၽၢႆႇတႆးၵေႃႈတေဝႃႈ တူဝ်ႈ ၼႆၶႃႈၼေႃႈ။ Goat, goat. ပႄႉ။ Elephant, elephant. ၸၢင်ႉ။ Tiger, tiger. သိူဝ် ၸႃႉ။ Bat, bat. မိင်ႈ။ လိၼ်ၼူၵ်ႉ။ Beetle, beetle. ၸုတ်ႇၸီ ပူဝ်းတွင်ႇမႃႇ။ Cockroach, cockroach. မႅင်းသၢပ်ႇ။ ပူဝ်းႁပ်ႉ။ Bug, bug. ၸႅမ်ႇပူဝ်ႇ။ ႁိူတ်ႇ ၸပူဝ်ႇ။ Butterfly, butterfly. ၵၢပ်ႇမိူဝ်ႈ လဵၵ်ႉပျႃႇ။ Bee, bee. ၽိုင်ႈ။ Bear, bear. ဝႃႉဝႃႇ မီ။ Ape, ape. ဝူဝႃ။ Bull, bull. ၼွႃးတူဝ်း ၵႂၢႆးပေႃႉ။ Hippo, hippo. ယေႇမိၼ်ႈ မႃႉၼမ်ႉ။ Buffalo, buffalo. ၵႂၢႆ ၸွႆႈ။ Cow, cow. ဝူဝ်းမႄႈ ၼွႃးမႃႉ။ Deer, deer. တိုင် တမဵၼ်။ Pig, pig. မူ။ Hen, hen. ၵႆႇမႄႈ ၸႅပ်းမႃႉ။ Cock, cock. ၵႆႇပေႃႈလႅင်။ Lion, lion. သၢင်ႇသီႈ။ Camel, camel. ၵလႃးဢူၵ်း မႃႉသၢႆး။ Horse, horse. မဵၼ်ႈ မႃႉ။ Donkey, donkey. မဵၼ်ႈပူႇလႄႇ မႃႉလီႈ။ Peacock, peacock. ၼူၵ်ႉယုင်း။ Dove. Ostrich, ostrich. ၼူၵ်ႉၸၢင်ႉ ၺႃႉၵလႃးဢူၵ်း။ Alligator, alligator. လႅၼ် မီႈၸွင်ႇ။ Kangaroo, kangaroo. တႃးပၢႆႉၵွင်ႇ။ တူဝ်သတ်းမဵဝ်းၼိုင်ႈ ဢၼ်မေႃတွႆႇမူၺ်း။ တူဝ်သတ်းဢၼ်ဢဝ်လုၵ်ႈၶဝ်ဝႆႉၼႂ်းထူင်တႃႇသေႇ။ Sheep, sheep. တူဝ်ႈ ၽၢႆႇတႆးၵေႃႈတေဝႃႈ တူဝ်ႈ ၼႆၶႃႈၼေႃႈ။ Goat, goat. ပႄႉ။ Elephant, elephant. ၸၢင်ႉ။ Tiger, tiger. သိူဝ် ၸႃႉ။ Bat, bat. မဵင်ႇ လဵၼ်ႇၼူၵ်ႉ။ Bitter, bitter. ၸုတ်ႇၸီ ပူဝ်းတဝ်ႈမႃႇ။ Cockroach, cockroach. မႅင်းသၢပ်ႇ ပူဝ်းႁပ်ႉ။ Bug, bug. ၸႅမ်ႇပူဝ်ႇ ႁိူတ်ႇ ၸပူဝ်ႇ။ Butterfly, butterfly. ၵၢပ်ႇမိူဝ်ႈ လဵၵ်ႉပျႃႇ။ Bee, bee. ၽိုင်ႈ။ Bear, bear. ဝႃႉဝႃႇ မီ။ Ape, ape. ဝူဝႃ။ Bull, bull. ၼွႃးတူဝ်း ၵႂၢႆးပေႃႉ။ Hippo, hippo. ယေႇမိၼ်ႈ မႃႉၼမ်ႉ။ Buffalo, buffalo. ၵႂၢႆ ၸွႆႈ။ Cow, cow. ဝူဝ်းမႄႈ ၼွႃးမႃႉ။ Deer, deer. တိုင် တမဵၼ်။ Pig, pig. မူ။ Hen, hen. ၵႆႇမႄႈ ၸႅပ်းမႃႉ။ Cock, Cock. ၵႆႇပေႃႈလႅင်။ Lion. Lion. သၢင်ႇသီႈ။ Camel. Camel. ၵလႃးဢူၵ်း။ မႃႉသၢႆး။ Horse. Horse. မဵၼ်း။ မႃႉ။ Donkey. Donkey. မဵၼ်းပူႇလေး။ မႃႉလီႈ။ Peacock. Peacock. ၼူၵ်ႉယုင်း။ Dove. Ostrich. Ostrich. ၼူၵ်ႉၸၢင်ႉ။ ၺႃႉ ၵလႃးဢူၵ်း။ Alligator. Alligator. လႅၼ်။ မီႈၸွင်ႇ။ Kangaroo. Kangaroo. တႃးပၢႆႉၵွင်ႇ။ တူဝ်သတ်းမဵဝ်းၼိုင်ႈ ဢၼ်မေႃတွႆႇမူၺ်း။ တူဝ်သတ်းဢၼ်ဢဝ်လုၵ်ႈၶဝ်ဝႆႉၼႂ်းထူင်တႃႇသေႇ။ Sheep. Sheep. တူဝ်ႈ။ ၽၢႆႇတႆးၵေႃႈတေဝႃႈ တူဝ်ႈ ၼႆၶႃႈၼေႃႈ။ Goat. Goat. ပႄႉ။ Elephant. Elephant. ၸၢင်ႉ။ Tiger. Tiger. သိူဝ်။ ၸႃႉ။ Bat. Bat. မိင်ႈ။ လိၼ်ၼူၵ်ႉ။ Beetle. Beetle. ၸုတ်ႇၸီ။ ပူဝ်းတွင်ႇမႃႇ။ Cockroach. Cockroach. မႅင်းသၢပ်ႇ။ ပူဝ်းႁပ်ႉ။ Bug. Bug. ၸႅမ်ပူဝ်ႇ။ Hurt. ၸပူဝ်ႇ။ Butterfly. Butterfly. ၵၢပ်ႇမိူဝ်ႈ။ လဵၵ်ႉပျႃႇ။ Bee. Bee. ၽိုင်ႈ။ Bear. Bear. ဝႃႉဝႃႇ။ မီ။ Ape. Ape. ဝူဝႃ။ Bull. Bull. ၼွႃးတူဝ်း။ ၵႂၢႆးပေႃႉ။ Hippo. Hippo. ယေႇမဵၼ်ႇ။ မႃႉၼမ်ႉ။ Buffalo. Buffalo. ၵႂၢႆ။ ၸွႆႈ။ Cow. Cow. ဝူဝ်းမႄႈ။ ၼွႃးမႃႉ။ Deer. Deer. တိုင်။ တမဵၼ်။ Pig. Pig. မူ။ Hen. Hen. ၵႆႇမႄႈ။ ၸႅပ်ႉမႃႉ။ Cock. Cock. ၵႆႇပေႃႈလႅင်။ Lion. Lion. သၢင်ႇသီႈ။ Camel. Camel. ၵလႃးဢူၵ်း။ မႃႉသၢႆး။ Horse. Horse. မဵၼ်း။ မႃႉ။ Donkey. Donkey. မဵၼ်းပူႇလေး။ မႃႉလီႈ။ Peacock. Peacock. ၼူၵ်ႉယုင်း။ Dove. Ostrich. Ostrich. ၼူၵ်ႉၸၢင်ႉ။ ၺႃႉ ၵလႃးဢူၵ်း။ Alligator. Alligator. လႅၼ်။ မီႈၸွင်ႇ။ Kangaroo. Kangaroo. တႃးပၢႆႉၵွင်ႇ။ တူဝ်သတ်းမဵဝ်းၼိုင်ႈ ဢၼ်မေႃတွႆႇမူၺ်း။ တူဝ်သတ်းဢၼ်ဢဝ်လုၵ်ႈၶဝ်ဝႆႉၼႂ်းထူင်တႃႇသေႇ။ Sheep. Sheep. တူဝ်ႈ။ ၽၢႆႇတႆးၵေႃႈတေဝႃႈ တူဝ်ႈ ၼႆၶႃႈၼေႃႈ။ Goat. Goat. ပႄႉ။ Elephant. Elephant. ၸၢင်ႉ။ Tiger. Tiger. သိူဝ် ၸႃႉ။ Bat. Bat. မိင်ႈ။ လိၼ်ၼူၵ်ႉ။ Beetle. Beetle. ၸုတ်ႇၸီ ပူဝ်းတဝ်ႈမႃႇ။ Cockroach. Cockroach. မႅင်းသၢပ်ႇ။ ပူဝ်းႁပ်ႉ။ Bug. Bug. ၸႅမ်ပူဝ်ႇ။ Heart. ၸပူဝ်ႇ။ Butterfly. Butterfly. ၵၢပ်ႇမိူဝ်ႈ။ လိၵ်ႈပျႃႇ။ Bee. Bee. ၽိုင်ႈ။ Bear. Bear. ဝဝႃႇ။ မီ။ Ape. Ape. ဝူဝႃ။ Bull. Bull. ၼွႃးတူဝ်း။ ၵႂၢႆးပေႃႉ။ Hippo. Hippo. ယေႇမိၼ်။ မႃႉၼမ်ႉ။ Buffalo. Buffalo. ၵႂၢႆ။ ၸွႆႈ။ Cow. Cow. ဝူဝ်းမႄႈ။ ၼွႃးမႃႉ။ Deer. Deer. တိုင်။ တမဵၼ်။ Pig. Pig. မူ။ Hen. Hen. ၵႆႇမႄႈ။ ၸႅပ်းမႃႉ။ Cock. Cock. ၵႆႇပေႃႈလႅင်။ Lion. Lion. သၢင်ႇသီႈ။ Camel. Camel. ၵလႃဢူၵ်ႉ။ မႃႉသၢႆး။ Horse. Horse. မဵၼ်ႈ။ မႃႉ။ Donkey. Donkey. မဵၼ်ႈပူႇလႄႇ။ မႃႉလီႈ။ Peacock. Peacock. ၼူၵ်ႉယုင်း။ Dog. Ostrich. Ostrich. ၼူၵ်ႉၸၢင်ႉ။ ၺႃႉၵလႃဢူၵ်ႉ။ Alligator. Alligator. လႅၼ်။ မီႉၸွင်ႇ။ Kangaroo. Kangaroo. တႃးပၢႆႉၵွင်ႇ။ တူဝ်သတ်းမဵဝ်းၼိုင်ႈ ဢၼ်မေႃတွႆႇမူၺ်း။ တူဝ်သတ်းဢၼ်ဢဝ်လုၵ်ႈၶဝ်ဝႆႉၼႂ်းထူင်တႃႇသေႇ။ Sheep. Sheep. တူဝ်။ ၽၢႆႇတႆးၵေႃႈတေဝႃႈ တူဝ် ၼႆၶႃႈၼေႃႈ။ Goat. Goat. ပႄႉ။ Elephant. Elephant. ၸၢင်ႉ။ Tiger. Tiger. သိူဝ် ၸႃႉ။ Bat. Bat. မိင်ႈ။ လိၼ်ၼူၵ်ႉ။ Beetle. Beetle. ၸုတ်ႇၸီ ပူဝ်းတဝ်ႈမႃႇ။ Cockroach. Cockroach. မႅင်းသၢပ်ႇ။ ပူဝ်းႁပ်ႉ။ Bug. Bug. ၸႅမ်ပူဝ်ႇ။ Heart. ၸပူဝ်ႇ။ Butterfly. Butterfly. ၵၢပ်ႇမိူဝ်ႈ။ လိၵ်ႈပျႃႇ။ Bee. Bee. ၽိုင်ႈ။ Bear. Bear. ဝဝႃႇ။ မီ။ Ape. Ape. ဝူဝႃ။ Bull. Bull. ၼွႃးတူဝ်း။ ၵႂၢႆးပေႃႉ။ Hippo. Hippo. ယေႇမိၼ်ႈ။ မႃႉၼမ်ႉ။ Buffalo. Buffalo. ၵႂၢႆး။ ၸွႆႈ။ Cow. Cow. ဝူဝ်းမႄႈ။ ၼွႃးမႃႉ။ Deer. Deer. တိုင်။ တမဵၼ်။ Pig. Pig. မူ။ Hen. Hen. ၵႆႇမႄႈ။ ၸႅတ်ႈမႃႉ။ Cock. Cock. ၵႆႇပေႃႈလႅင်။ Lion. Lion. သၢင်ႇသီႈ။ Camel. Camel. ၵလႃႇဢုၵ်ႉ။ မႃႉသၢႆး။ Horse. Horse. မဵၼ်ႈ။ မႃႉ။ Donkey. Donkey. မဵၼ်ႈပူႇလေး။ မႃႉလီႈ။ Peacock. Peacock. ၼူၵ်ႉယုင်း။ Dog. Ostrich. Ostrich. ၼူၵ်ႉၸၢင်ႉ။ ၺႃႉၵလႃႇဢုၵ်ႉ။ Alligator. Alligator. လႅၼ်။ မီႈၸွင်ႇ။ Kangaroo. Kangaroo. တႃးပၢႆႉၵွင်ႇ။ တူဝ်သတ်းမဵဝ်းၼိုင်ႈ ဢၼ်မေႃတွႆႇမူၺ်း။ တူဝ်သတ်းဢၼ်ဢဝ်လုၵ်ႈၶဝ်ဝႆႉၼႂ်းထူင်တႃႇသေႇ။ Sheep. Sheep. တူဝ်။ ၽၢႆႇတႆးၵေႃႈတေဝႃႈ တူဝ် ၼႆၶႃႈၼေႃႈ။ Goat. Goat. ပႄႉ။ Elephant. Elephant. ၸၢင်ႉ။ Tiger. Tiger. သိူဝ်။ ၸႃႉ။ Bat. Bat. မိင်ႈ။ လိၼ်ၼူၵ်ႉ။ Beetle. Beetle. ၸုတ်ႇၸီ။ ပူဝ်းတွင်ႇမႃႇ။ Cockroach. Cockroach. မႅင်းသၢပ်ႇ။ ပူဝ်းႁပ်ႉ။ Bug. Bug. ၸႅမ်ပူဝ်ႇ။ Hurt. ၸပူဝ်ႇ။ Butterfly. Butterfly. ၵၢပ်ႇမိူဝ်ႈ။ လဵၵ်ႉပျႃႇ။ Bee. Bee. ၽိုင်ႈ။ Bear. Bear. ဝႃႉဝႃႇ။ မီ။ Ape. Ape. ဝူဝႃ။ Bull. Bull. ၼွႃးတူဝ်း။ ၵႂၢႆးပေႃႉ။ Hippo. Hippo. ယေႇမိၼ်ႈ။ မႃႉၼမ်ႉ။ Buffalo. Buffalo. ၵႂၢႆး။ ၸွႆႈ။ Cow. Cow. ဝူဝ်းမႄႈ။ ၼွႃးမႃႉ။ Deer. Deer. တိုင်။ တမဵၼ်။ Pig. Pig. မူ။ Hen. Hen. ၵႆႇမႄႈ။ ၸႅတ်ႈမႃႉ။ Cock. Cock. ၵႆႇပေႃႈလႅင်။ Lion. Lion. သၢင်ႇသီႈ။ Camel. Camel. ၵလႃႇဢုၵ်ႉ။ မႃႉသၢႆး။ Horse. Horse. မဵၼ်ႈ။ မႃႉ။ Donkey. Donkey. မဵၼ်းပူႇလေး။ မႃႉလီႈ။ Peacock. Peacock. ၼူၵ်ႉယုင်း။ Dove. Ostrich. Ostrich. ၼူၵ်ႉၸၢင်ႉ။ ၺႃႉၵလႃးဢုၵ်ႉ။ Alligator. Alligator. လႅၼ်။ မီႉၸွင်ႈ။ Kangaroo. Kangaroo. တႃးပၢႆႉၵွင်ႇ။ တူဝ်သတ်းမဵဝ်းၼိုင်ႈ ဢၼ်မေႃတွႆႇမူၺ်း။ တူဝ်သတ်းဢၼ်ဢဝ်လုၵ်ႈၶဝ်ဝႆႉၼႂ်းထူင်တႃႇသေႇ။ Sheep. Sheep. တူဝ်။ ၽၢႆႇတႆးၵေႃႈတေဝႃႈ တူဝ် ၼႆၶႃႈၼေႃႈ။ Goat. Goat. ပႄႉ။ Elephant. Elephant. ၸၢင်ႉ။ Tiger. Tiger. သိူဝ်။ ၸႃႉ။ Bat. Bat. မိင်ႈ။ လိၼ်ၼူၵ်ႉ။ Beetle. Beetle. ၸုတ်ႇၸီ။ ပူဝ်းတဝ်ႈမႃႇ။ Cockroach. Cockroach. မႅင်းသၢပ်ႇ။ ပူဝ်းႁပ်ႉ။ Bug. Bug. ၸႅမ်ႇပူဝ်ႇ။ Hurt. ၸပူဝ်ႇ။ Butterfly. Butterfly. ၵၢပ်ႇမိူဝ်ႈ။ လဵၵ်ႉပျႃႇ။ Bee. Bee. ၽိုင်ႈ။ Bear. Bear. ဝႃႉဝႃႇ။ မီ။ Ape. Ape. ဝူဝႃ။ Bull. Bull. ၼွႃးတူဝ်း။ ၵႂၢႆးပေႃႉ။ Hippo. Hippo. ယေႇမိၼ်း။ မႃႉၼမ်ႉ။ Buffalo. Buffalo. ၵႂၢႆ။ ၸွႆႈ။ Cow. Cow. ဝူဝ်းမႄႈ။ ၼွႃးမႃႉ။ Deer. Deer. တိုင်။ တမဵၼ်။ Pig. Pig. မူ။ Hen. Hen. ၵႆႇမႄႈ။ ၸႅပ်းမႃႉ။ Cock. Cock. ၵႆႇပေႃႈလႅင်။ Lion. Lion. သၢင်ႇသီႈ။ Camel. Camel. ၵလႃးဢူၵ်း။ မႃႉသၢႆး။ Horse. Horse. မဵၼ်း။ မႃႉ။ Donkey. Donkey. မဵၼ်းပူႇလေး။ မႃႉလီႈ။ Peacock. Peacock. ၼူၵ်ႉယုင်း။ Dove. Ostrich. Ostrich. ၼူၵ်ႉၸၢင်ႉ။ ၺႃႉၵလႃးဢုၵ်ႉ။ Alligator. Alligator. လႅၼ်။ မီႉၸွင်ႈ။ Kangaroo. Kangaroo. တႃးပၢႆႉၵွင်ႇ။ တူဝ်သတ်းမဵဝ်းၼိုင်ႈ ဢၼ်မေႃတွႆႇမူၺ်း။ တူဝ်သတ်းဢၼ်ဢဝ်လုၵ်ႈၶဝ်ဝႆႉၼႂ်းထူင်တႃႇသေႇ။ Sheep. Sheep. တူဝ်။ ၽၢႆႇတႆးၵေႃႈတေဝႃႈ တူဝ် ၼႆၶႃႈၼေႃႈ။ Goat. Goat. ပႄႉ။ Elephant. Elephant. ၸၢင်ႉ။ Tiger. Tiger. သိူဝ်။ ၸႃႉ။ Bat. Bat. မိင်ႈ။ လိၼ်ၼူၵ်ႉ။ Beetle. Bitter. ၸုတ်ႇၸီ ပူဝ်းတဝ်ႈမႃႇ။ Cockroach. Cockroach. မႅင်းသၢပ်ႇ။ ပူဝ်းႁပ်ႉ။ Bug. Bug. ၸႅမ်ႇပူဝ်ႇ။ Heart. ၸပူဝ်ႇ။ Butterfly. Butterfly. ၵၢပ်ႇမိူဝ်ႈ။ လဵၵ်ႉပျႃႇ။ Bee. Bee. ၽိုင်ႈ။ Bear. Bear. ဝဝႃႇ။ မီ။ Ape. Ape. ဝူဝႃ။ Bull. Bull. ၼွႃးတူဝ်း။ ၵႂၢႆးပေႃႉ။ Hippo. Hippo. ယေႇမိၼ်ႈ။ မႃႉၼမ်ႉ။ Buffalo. Buffalo. ၵႂၢႆ။ ၸွႆႈ။ Cow. Cow. ဝူဝ်းမႄႈ။ ၼွႃးမႃႉ။ Deer. Deer. တိုင်။ တမဵၼ်။ Pig. Pig. မူ။ Hen. Hen. ၵႆႇမႄႈ။ ၸႅပ်းမႃႉ။ Cock. Cock. ၵႆႇပေႃႈလႅင်။ Lion. Lion. သၢင်ႇသီႈ။ Camel. Camel. ၵလႃႇဢုၵ်ႉ။ မႃႉသၢႆး။ Horse. Horse. မဵၼ်ႈ။ မႃႉ။ Donkey. Donkey. မဵၼ်ႈပူႇလႄႇ။ မႃႉလီႈ။ Peacock. Peacock. ၼူၵ်ႉယုင်း။ Dog. Ostrich. Ostrich. ၼူၵ်ႉၸၢင်ႉ။ ၺႃႉၵလႃႇဢုၵ်ႉ။ Alligator. Alligator. လႅၼ်ႈ။ မီႉၸွင်ႇ။ Kangaroo. Kangaroo. တႃးပၢႆႉၵွင်ႇ။ တူဝ်သတ်းမဵဝ်းၼိုင်ႈ ဢၼ်မေႃတွႆႇမူၺ်း။ တူဝ်သတ်းဢၼ်ဢဝ်လုၵ်ႈၶဝ်ဝႆႉၼႂ်းထူင်တႃႇသေႇ။ Sheep. Sheep. တူဝ်ႈ။ ၽၢႆႇတႆးၵေႃႈတေဝႃႈ တူဝ်ႈ ၼႆၶႃႈၼေႃႈ။ Goat. Goat. ပႄႉ။ Elephant. Elephant. ၸၢင်ႉ။ Tiger. Tiger. သိူဝ်။ ၸႃႉ။ Bat. Bat. မိင်ႈ။ လိၼ်ၼူၵ်ႉ။ Bitter. Bitter. ၸုတ်ႇၸီ ပူဝ်းတဝ်ႈမႃႇ။ Cockroach. Cockroach. မႅင်းသၢပ်ႇ။ ပူဝ်းႁပ်ႉ။ Bug. Bug. ၸႅမ်ႇပူဝ်ႇ။ Heart. ၸပူဝ်ႇ။ Butterfly. Butterfly. ၵၢပ်ႇမိူဝ်ႈ။ လဵၵ်ႉပျႃႇ။ Bee. Bee. ၽိုင်ႈ။ Bear. Bear. ဝဝႃႇ။ မီ။ Ape. Ape. ဝူဝႃ။ Bull. Bull. ၼွႃးတူဝ်း။ ၵႂၢႆးပေႃႉ။ Hippo. Hippo. ယေႇမိၼ်ႈ။ မႃႉၼမ်ႉ။ Buffalo. Buffalo. ၵႂၢႆ။ ၸွႆႈ။ Cow. Cow. ဝူဝ်းမႄႈ၊ ၼွႃးမႃႉ။ Deer, deer. တိုင်၊ တမဵၼ်။ Pig, pig. မူ။ Hen, hen. ၵႆႇမႄႈ၊ ၸႅတ်ႈမႃႉ။ Cock, cock. ၵႆႇပေႃႈလႅင်။ Lion, lion. သၢင်ႇသီႈ။ Camel, camel. ၵလႃးဢူၵ်း၊ မႃႉသၢႆး။ Horse, horse. မဵၼ်း၊ မႃႉ။ Donkey, donkey. မဵၼ်းပူႇလေး၊ မႃႉလီႈ။ Peacock, peacock. ၼူၵ်ႉယုင်း။ Dove. Ostrich, ostrich. ၼူၵ်ႉၸၢင်ႉ၊ ၺႃႉၵလႃးဢူၵ်း။ Alligator, alligator. လႅၼ်း၊ မီႉၸွင်ႇ။ Kangaroo, kangaroo. တႃးပၢႆႉၵွင်ႇ။ တူဝ်သတ်းမဵဝ်းၼိုင်ႈ ဢၼ်မေႃတွႆႇမူၺ်း။ တူဝ်သတ်းဢၼ်ဢဝ်လုၵ်ႈၶဝ်ဝႆႉၼႂ်းထူင်တႃႇသေႇ။ Sheep, sheep. တူဝ်း၊ ၽၢႆႇတႆးၵေႃႈတေဝႃႈ တူဝ်း ၼႆၶႃႈၼေႃႈ။ Goat, goat. ပႄႉ။ Elephant, elephant. ၸၢင်ႉ။ Tiger, tiger. သိူဝ်ၸႃႉ။ Bat, bat. မဵင်ႇ။ လိၼ်ၼူၵ်ႉ။ Beetle, beetle. ၸုတ်ႇၸီ၊ ပူဝ်းတွင်ႇမႃႇ။ Cockroach, cockroach. မႅင်းသၢပ်ႇ။ ပူဝ်းႁပ်ႉ။ Bug, bug. ၸႅမ်ႇပူဝ်း။ Hurt, ၸပူဝ်း။ Butterfly, butterfly. ၵၢပ်ႇမိူဝ်ႈ။ လဵၵ်ႉပျႃႇ။ Bee, bee. ၽိုင်ႈ။ Bear, bear. ဝႃႉဝႃႇ။ မီ။ Ape, ape. ဝူဝႃ။ Bull, bull. ၼွႃးတူဝ်း။ ၵႂၢႆးပေႃႉ။ Hippo, hippo. ယေႇမဵၼ်း။ မႃႉၼမ်ႉ။ Buffalo, buffalo. ၵႂၢႆး။ ၸွႆႈ။ Cow, cow. ဝူဝ်းမႄႈ။ ၼွႃးမႃႉ။ Deer, deer. တိုင်၊ တမဵၼ်။ Pig, pig. မူ။ Hen, hen. ၵႆႇမႄႈ။ ၸႅတ်ႈမႃႉ။ Cock, cock. ၵႆႇပေႃႈလႅင်။ Lion, lion. သၢင်ႇသီႈ။ Camel, camel. ၵလႃးဢူၵ်း။ မႃႉသၢႆး။ Horse, horse. မဵၼ်း၊ မႃႉ။ Donkey, donkey. မဵၼ်းပူႇလေး။ မႃႉလီႈ။ Peacock, peacock. ၼူၵ်ႉယုင်း။ Dove. Ostrich, ostrich. ၼူၵ်ႉၸၢင်ႉ။ ၺႃႉၵလႃးဢူၵ်း။ Alligator, alligator. လႅၼ်ႈ မီႉၸွင်ႈ။ Kangaroo, kangaroo တႃးပၢႆႉၵွင်ႇ။ တူဝ်သတ်းမဵဝ်းၼိုင်ႈ ဢၼ်မေႃတွႆႇမူၺ်း။ တူဝ်သတ်းဢၼ်ဢဝ်လုၵ်ႈၶဝ်ဝႆႉၼႂ်းထူင်တႃႇသေႇ။ Sheep, sheep တူဝ်ႈ။ ၽၢႆႇတႆးၵေႃႈတေဝႃႈ တူဝ်ႈ ၼႆၶႃႈၼေႃႈ။ Goat, goat ပႄႉ။ Elephant, elephant ၸၢင်ႉ။ Tiger, tiger သိူဝ် ၸႃႉ။ Bat, bat မဵင်ႇ။ လိၼ်ၼူၵ်ႉ။ Bitter, bitter ၸုတ်ႇၸီ ပူဝ်းတဝ်ႈမႃႇ။ Cockroach, cockroach မႅင်းသၢပ်ႇ။ ပူဝ်းႁပ်ႉ။ Bug, bug ၸႅမ်ပူဝ်ႇ။ Hurt ၸပူဝ်ႇ။ Butterfly, butterfly ၵၢပ်ႇမိူဝ်ႈ။ လဵၵ်ႉပျႃႇ။ Bee, bee ၽိုင်ႈ။ Bear, bear ဝဝႃႇ။ မီ။ Ape, ape ဝူဝႃ။